မႂ်ႇသုင်ၶႃႈ ၸုမ်းသိူဝ်း ႁပ်ႉတွၼ်ႈပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႅဝ်းႁဝ်းၶဝ်တင်းသဵင်ႈယူႇၶႃႈ။ ၸွမ်းၼင်ႇ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇ ထရမ်ႉ လႄႈ ၽူႈမီးပုၼ်ႈၽွၼ်း တီႈၸိုင်ႈမိူင်းဢမေႇရိၵၢၼ်ႇ မၢႆႉ ၽွမ်ႇၽေးဢူဝ်း လၢတ်ႈတီႈသိုဝ်ႇၶၢဝ်ႇဝႃႈ မီးသၢၵ်ႈသေႇလၵ်းထၢၼ် ၵဵဝ်ႇလူၺ်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇရူဝ်ႇၼႃႇဝၢႆးရၢတ်ႉ ပီ 2019 ၸိူဝ်ႉၽၼ်းမႂ်ႇ ဢၼ်ႁဵတ်းဢွၵ်ႇမႃးတီႈ ႁွင်ႈၵူတ်ႇထတ်းၸိူဝ်ႉမႅင်း ၵူႈလွင်ႈလွင်ႈ တီႈဝဵင်းဝူႇႁၢၼ်ႇၼၼ်ႉသေ ယူႇတီႈၸုမ်းပၢႆးယူႇလီလုမ်ႈၾႃႉ WHO တုမ်ႉတွပ်ႇလၢတ်ႈဝႃႈ ၸိုင်ႈမိူင်းဢမေႇရိၵၢၼ်ႇ မီးလွင်ႈလၢမ်းၶၢတ်ႈဢဝ်ၵူၺ်း ဝႃႈၼႆၶႃႈ။ မိူဝ်ႈဝႃး ဝၼ်းထီႉ 5 လိူၼ်ထူၼ်ႈ 5 လိူၼ် 6 မႂ်ႇ 14 ၶမ်ႈၼၼ်ႉ ၸုမ်းပၢႆးယူႇလီလုမ်ႈၾႃႉ WHO ဢွၵ်ႇမႃးတုမ်ႉတွပ်ႇ ၵဵဝ်ႇလူၺ်ႈၽွင်းလူင်ၽၢႆႇတိတ်းတေႃႇၼွၵ်ႈမိူင်း ၸိုင်ႈမိူင်းဢမေႇရိၵၢၼ်ႇ မၢႆႉ ၽွမ်ႇၽေးဢူဝ်း လၢတ်ႈဝႃႈ မီးသၢၵ်ႈသေႇလၵ်းထၢၼ် ၸိူဝ်ႉမႅင်းတၢင်းပဵၼ်ပွတ်ႇၸဵပ်း ၶူဝ်ႇရူဝ်ႇၼႃႇဝၢႆးရၢတ်ႉ ပီ 2019 ၸိူဝ်ႉၽၼ်းမႂ်ႇ ဢမ်ႇၼၼ် ၶူဝ်ႇဝိတ်ႉ-19 လႆႈတႄႇၵိူတ်ႇပဵၼ်မႃး တီႈႁွင်ႈၵူတ်ႇထတ်းၸိူဝ်ႉမႅင်း ၼႂ်းဝဵင်းဝူႇႁၢၼ်ႇ ၸိုင်ႈမိူင်းၶႄႇၼႆၼၼ်ႉ ၸုမ်းပၢႆးယူႇလီလုမ်ႈၾႃႉ WHO လၢတ်ႈဝႃႈ မၼ်းပဵၼ်လွင်ႈလၢမ်းၶၢတ်ႈဢဝ်ၵူၺ်းၼႆလႄႈ ၶႂ်ႈႁႂ်ႈၵူႈၽၢႆႇ ၸႂ်ႉလွၵ်းလၢႆးၵူတ်ႇထတ်းႁႃတူၼ်ႈတေႃ တီႈတႄႇၵိူတ်ႇပဵၼ်ၸိူဝ်ႉမႅင်း ၶူဝ်ႇရူဝ်ႇၼႃႇဝၢႆးရၢတ်ႉၼႆႉ လူၺ်ႈလၢႆးၶိုၵ်ႉတွၼ်းသုင်သုတ်းၼၼ်ႉ တေတိူဝ်းလီလိူဝ် ဝႃႈၼႆၶႃႈ။ ယူႇတီႈၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇ ထရမ်ႉၵေႃႈ လၢတ်ႈဝႃႈ မီးသၢၵ်ႈသေႇလၵ်းထၢၼ် တဵမ်ထူၼ်ႈၼႅၼ်ႈၼႃလီယဝ်ႉဝႃႈ တီႈတႄႇၵိူတ်ႇပဵၼ်မႃး ၸိူဝ်ႉမႅင်းတၢင်းပဵၼ် ၶူဝ်ႇရူဝ်ႇၼႃႇဝၢႆးရၢတ်ႉ ပီ 2019 ၸိူဝ်ႉၽၼ်းမႂ်ႇ ဢမ်ႇၼၼ် ၶူဝ်ႇဝိတ်ႉ-19 ပဵၼ်တီႈႁွင်ႈၵူတ်ႇထတ်းၸိူဝ်ႉမႅင်း ၵူႈလွင်ႈလွင်ႈတီႈၼိုင်ႈ ၼႂ်းဝဵင်းဝူႇႁၢၼ်ႇ ၸႄႈမိူင်းႁူဝ်ပႄႇ ၸိုင်ႈမိူင်းၶႄႇ။ ၵူၺ်းၵႃႈဝႃႈ ၶေႃႈမုၼ်းလိုၵ်ႉလပ်ႉ ႁူဝ်ယႂ်ႇမၼ်းတႄႉ ပႆႇၸၢင်ႈလၢတ်ႈၼႄ ဝႃႈၼႆၶႃႈ။ လၢႆလၢႆၸိုင်ႈမိူင်းၼႆၵေႃႈ လႆႈတၢင်ႇလိၵ်ႈထိုင် လုမ်းတႅပ်းတတ်းတြႃးလုမ်ႈၾႃႉဝႆႉဝႃႈ ႁႂ်ႈမိူင်းၶႄႇၸၢႆႇၵႃႈသၢႆႈတႅၼ်းပၼ်ၶိုၼ်း ယွၼ်ႉပိူဝ်ႈမိူင်းၶႄႇပဵၼ်တူၼ်ႈတေႃ ပွႆႇႁႂ်ႈၸိူဝ်ႉမႅင်းၽႄႈလၢမ်းတီႈၼႂ်းလုမ်ႈၾႃႉ ႁဵတ်းႁႂ်ႈၵူၼ်းတၢႆၼပ်ႉႁူဝ်သႅၼ်လႄႈ ပၢႆးမၢၵ်ႈမီးတူၵ်းႁႅင်း။ ယူႇတီႈၸိုင်ႈမိူင်းဢမေႇရိၵၢၼ်ႇတႄႉ တေပၼ်တၢမ်ႇတၢင်းၽိတ်းမိူင်းၶႄႇ လူၺ်ႈတေၵဵပ်းၶွၼ်ႇၵုၼ်ႇၵႃႉတၢင်းၶၢႆမိူင်းၶႄႇ ဢၼ်သူင်ႇဢွၵ်ႇၶၢႆၼွၵ်ႈမိူင်းၼၼ်ႉ တိူဝ်းလိူဝ်ၵဝ်ႇလၢႆလၢႆပုၼ်ႈ ဝႃႈၼႆၶႃႈ။ ယူႇတီႈၽူႈမီးပုၼ်ႈၽွၼ်းၸၼ်ႉသုင် ၸုမ်းပၢႆးယူႇလီလုမ်ႈၾႃႉ WHO မၢႆႇၶႄႇ ရေႇယၢၼ်ႇ ၵေႃႈလၢတ်ႈဝႃႈ WHO ပဵၼ်ၸုမ်းၵူတ်ႇထတ်းၸိူဝ်ႉမႅင်း မီးလွင်ႈတႅတ်ႈတေႃးၸႅင်ႈလႅင်းလီလႄႈ ၽွမ်ႉတႃႇတေႁပ်ႉၶေႃႈမုၼ်း ၵဵဝ်ႇလူၺ်ႈၸိူဝ်ႉမႅင်း ၶူဝ်ႇရူဝ်ႇၼႃႇဝၢႆးရၢတ်ႉ ပီ 2019 ဝႆႉယူႇ။ ၵူၺ်းၵႃႈဝႃႈ တေႃႇထိုင်ယၢမ်းလဵဝ် ဢမ်ႇပႆႇလႆႈႁပ်ႉၶေႃႈမုၼ်း ဢၼ်ၵဵဝ်ႇၶွင်ႈၵၼ်တင်းၸိူဝ်ႉမႅင်း ၶူဝ်ႇရူဝ်ႇၼႃႇဝၢႆးရၢတ်ႉ ပီ 2019 တီႈလူင်ပွင်ၸိုင်ႈမိူင်းဢမေႇရိၵၢၼ်ႇ သင်သေလွင်ႈ။ ၸွမ်းၼင်ႇၶေႃႈဢၢင်ႈ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇ ထရမ်ႉ လႄႈ မၢႆႉ ၽွမ်ႇၽေးဢူဝ်း လၢတ်ႈဝႃႈ မီးသၢၵ်ႈသေႇလၵ်းထၢၼ်ၼႆၼၼ်ႉ လႅပ်ႈတေပဵၼ်လွင်ႈလၢမ်းၶၢတ်ႈဢဝ်ၵူၺ်း ဝႃႈၼႆ။ ထိုင်မႃးမိူဝ်ႈၼႆႉ ဝၼ်းထီႉ 6 လိူၼ်ထူၼ်ႈ 5 ၼႂ်းဝၼ်းလိူၼ် 6 မူၼ်းၼႆႉ ၵူၼ်းၸပ်းတၢင်းပဵၼ် ၶူဝ်ႇဝိတ်ႉ-19 တီႈၼႂ်းၸိုင်ႈမိူင်းဢႃႇသီႇယၢၼ်ႇ 10 မိူင်းၼႆႉ မိူင်းသိင်ႇၵပူဝ်ႇ မီးၵူၼ်းၸပ်းတၢင်းပဵၼ် 19,410 ၵေႃႉသေ ပဵၼ်မိူင်းထီႉၼိုင်ႈ ဢၼ်မီးၵူၼ်းၸပ်းတၢင်းပဵၼ် ၼမ်လိူဝ်သေပိူၼ်ႈ ၼႂ်းၸိုင်ႈမိူင်းဢႃႇသီႇယၢၼ်ႇ 10 မိူင်းၼႆႉ။ မိူင်းလၢဝ်းသမ်ႉ မီးၵူၼ်းၸပ်းတၢင်းပဵၼ် 19 ၵေႃႉသေ ပဵၼ်မိူင်းဢၼ်မီးၵူၼ်းၸပ်းတၢင်းပဵၼ် ၶူဝ်ႇဝိတ်ႉ-19 ဢႄႇလိူဝ်သေပိူၼ်ႈ တီႈၼႂ်းဢႃႇသီႇယၢၼ်ႇ 10 မိူင်း။ မိူင်းဢိၼ်ႇတူဝ်ႇၼီးသျႃးသမ်ႉ မီးၵူၼ်းၸပ်းတၢင်းပဵၼ် 12,071 ၵေႃႉ၊ ၵူၼ်းလူႉသဵင်ႈတၢႆ 872 ၵေႃႉၼႆလႄႈ ပဵၼ်မိူင်းဢၼ်မီးၵူၼ်းလူႉသဵင်ႈတၢႆ ၼမ်လိူဝ်သေပိူၼ်ႈ တီႈၼႂ်းၸိုင်ႈမိူင်းဢႃႇသီႇယၢၼ်ႇ 10 မိူင်းၼႆႉ။ မိူင်းလၢဝ်း၊ မိူင်းဝႅတ်ႉၼၢမ်း၊ မိူင်းၵမ်ႇပူးတီးယႃး သၢမ်မိူင်းၼႆႉတႄႉ ဢမ်ႇမီးၵူၼ်းလူႉတၢႆသေၵေႃႉ ယွၼ်ႉတိတ်းၸပ်း ၶူဝ်ႇဝိတ်ႉ-19 ဝႃႈၼႆၶႃႈ။ ငဝ်းလၢႆးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 တီႈၼႂ်းၸိုင်ႈမိူင်းဢမေႇရိၵၢၼ်ႇ မိူဝ်ႈၼႆႉ ဝၼ်းထီႉ 6 လိူၼ်ထူၼ်ႈ 5 ၼႂ်းဝၼ်းလိူၼ် 6 မူၼ်းၼႆႉ ၼႂ်းၶၢဝ်းတၢင်း 24 ၸူဝ်ႈမူင်းၵူၺ်းၵေႃႈ ၸိုင်ႈမိူင်းဢမေႇရိၵၢၼ်ႇ မီးၵူၼ်းပဵၼ်တိူဝ်းၶိုၼ်ႈထႅင်ႈ 24,798 ၵေႃႉ၊ ႁူမ်ႈၵူၼ်းပဵၼ်တင်းမူတ်း မီးဝႆႉ 1,237,633 ၵေႃႉ။ ၵူၼ်းဢၼ်လူႉသဵင်ႈတၢႆ ၼႂ်းၶၢဝ်းတၢင်း 24 ၸူဝ်ႈမူင်းၵူၺ်း တိူဝ်းၶိုၼ်ႈမႃးထႅင်ႈ 2,350 ၵေႃႉ။ ႁူမ်ႈၵူၼ်းလူႉသဵင်ႈတၢႆတင်းမူတ်း တီႈၸိုင်ႈမိူင်းဢမေႇရိၵၢၼ်ႇ မိူင်းလဵဝ်ၵူၺ်း မီးဝႆႉ 72,271 ၵေႃႉ။ ၵူၼ်းဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်း မီးဝႆႉ 200,626 ၵေႃႉ ဝႃႈၼႆၶႃႈ။ ထိုင်မႃးမိူဝ်ႈၼႆႉ ဝၼ်းထီႉ 6 လိူၼ်ထူၼ်ႈ 5 ၼႂ်းဝၼ်းလိူၼ် 6 မူၼ်း တေႃႇပေႃးထိုင်ယၢမ်းၵၢင်ဝၼ်းမိူဝ်ႈၼႆႉ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 လႆႈၽႄႈလၢမ်းၸွတ်ႇတူဝ်ႈၵႂႃႇ 212 မိူင်း တူဝ်ႈတင်းလုမ်ႈၾႃႉ။ ၵူၼ်းၸပ်းတၢင်းပဵၼ် ၶူဝ်ႇဝိတ်ႉ-19 ၸွတ်ႇတူဝ်ႈတင်းလုမ်ႈၾႃႉ မီးဝႆႉ 3,726,797 ၵေႃႉ။ ၵူၼ်းဢၼ်လူႉသဵင်ႈတၢႆ တူဝ်ႈတင်းလုမ်ႈၾႃႉ မီးဝႆႉ 258,306 ၵေႃႉ။ ၵူၼ်းဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်း မီးဝႆႉ 1,241,925 ၵေႃႉၼႆ လႆႈႁူႉၸွမ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းႁဝ်းၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉ မီးဝႆႉၼင်ႇၼႆသေ ၶႃႈႁဝ်းယိင်းမူႇၶမ်းလႄႈ ၸုမ်းၶၢဝ်ႇတႆးလွတ်ႈလႅဝ်းႁဝ်းၶဝ်တင်းသဵင်ႈ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၶဝ် ႁႂ်ႈၵၢင်းလွတ်ႈၽေးၶဵၼ်ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။